ၶႂ်ႈႁူႉႁႂ်ႈထွမ်ႇ ၶႂ်ႈလီႁႂ်ႈထွမ်ႇ ပေႃးၶႂ်ႈလီၼႆ လႆႈထွမ်ႇ ၸၵ်းထွမ်ႇဝႃႈ ထွမ်ႇၵႂၢမ်းသင်ႇၵႂၢမ်းသွၼ် သႃႇသၼႃႇၶမ်းၽြႃးပဵၼ်ၸဝ်ႈ ၶႂ်ႈလီႁႂ်ႈထွမ်ႇ။ ၶႂ်ႈလၵ်းၶႂ်ႈထၢမ် ပေႃးၶႂ်ႈလၵ်းၶႂ်ႈလႅမ် ၶႂ်ႈပူၼ်ႉပဵၼ်ၼမ်ႉငိူဝ်ႈၼမ်ႉငႃႈၼႆ တေလႆႈထၢမ်ၼႆႉ။ ၶႂ်ႈငၢမ်းၶႂ်ႈႁၢင်ႈလီၼႆႉ ဝူၼ်ႉၼႆႉ။ ပေႃးၶႂ်ႈပူၼ်ႉၼႆႉ ၵမ်ၼႆႉ မီးယူႇတြႃးႁႃႈတူဝ်ၼေႃႈ။ တြႃးႁႃႈတူဝ် လူဝ်ႇတွင်းဝႆႉ ႁင်းၽႂ်ႁင်းမၼ်းၼႆႉ ၶႂ်ႈလီ ၶႂ်ႈႁူႉႁႂ်ႈသွၼ် ၶႂ်ႈလီႁႂ်ႈထွမ်ႇ ၶႂ်ႈလၵ်းႁႂ်ႈထၢမ် ၶႂ်ႈငၢမ်းႁႂ်ႈဝူၼ်ႉ ၶႂ်ႈပူၼ်ႉႁႂ်ႈၵမ်ၼႆႉ မီးယူႇတြႃးသၢမ်ႁႃႈတူဝ်ၼၼ်ႉၼႆႉ။ ႁဝ်းမႃးၺႃးသႃႇသၼႃႇ ပေႃးဢမ်ႇၺႃးသႃႇသၼႃႇၼႆႉ ၸၢင်ႈဢဝ်သင်ႁဵတ်းႁႃႈတူဝ်ၼႆႉၼႃႇ။ ထၢမ်ၼႃႇ။ ဝႆႈသႃ ပေႃးၶဝ်ၸၢင်ႈထၢမ် ၶဝ်ၸၢင်ႈထၢမ်ဝႃႈ ၵူၼ်းႁဝ်းၼႆႉ ၵရူၵ်ႈၶွင်ၵူၼ်းႁဝ်းၼႆႉ မၼ်းမီးၸဝ်ႈလႂ်။ ၶဝ်ထၢမ်ဝႃႈယၢင်ႇၼႆႉ ဢဵၼ်ၶွင်ၵူၼ်းႁဝ်းၼႆႉ မၼ်းမီးၵီႇသဵၼ်ႈ။ ၶဝ်ထၢမ်ယၢင်ႇၼႆႉ ၽူမ်ဢမ်ႇလႆႈမႃးၸၢင်ႈမွၵ်ႇၼႃႇ။ ၶူၼ်ႁူဝ် ၶူၼ်ၼိူဝ်ႉၼႂ်းတူဝ်ၶွင်မၼ်း မီးၵီႇသဵၼ်ႈ။ ၶဝ်ထၢမ်ယၢင်ႇၼႆႉ လႄႈၶႃႈၵေႃႈ ယၢၵ်ႈႁႂ်ႈႁူႉၼႃႇ ၸင်ႇထၢမ်။ ပဵၼ်ပၼ်ႁႃ ၸဝ်ႈပူႇလႆႈၵႂႃႇယိၼ်းထွမ်ႇ ၵူၼ်းတၼ်မႃးထၢမ်ဝႃႈ လုပ်ႇၵူၼ်းႁဝ်းၼႆႉ မီးလၢႆဢၼ်၊ ဢဵၼ်ၵူၼ်းႁဝ်းၼႆႉ မီးလၢႆသဵၼ်ႈ၊ ၶူၼ်ႁူဝ်ၼိူဝ်ႁူဝ်ၼႆႉ မီးလၢႆသဵၼ်ႈ ၼႆဝႃႈ။ ၼၼ်ႉတႄႉ ၼႂ်းၵုတ်ႉထထယုၵ်ႉ 32 ၶွင်ပိၺ်ႇၺၢပ်ႈၼႃႇ။ ၶူၼ်ႁူဝ်ၼႆႉ ပေႃးထၢမ်ၼႆ ၽြႃးပဵၼ်ၸဝ်ႈႁေႃးၵႂႃႇၼႆႉ မီးသၢမ်ၵူႈတူၺ်း။ ဢဵၼ်ၼႆႉမီးႁဵင် ဢဵၼ်ၼႆႉမီးႁဵင်သဵၼ်ႈဝႃႈ လုပ်ႇၼႆႉမီး 300 ဝႃႈၼႆ။ ဢၼ်ၼၼ်ႉတႄႉ ပဵၼ်ၶွင်ပိၺ်ႇၺၢပ်ႈဝႆႉၼႃႇ ပွတ်းပွင်မၼ်းၼႆႉၼႃႇ။ ၸႂ်ႁဝ်းမီးၵေႃႈ ၸႂ်ၵေႃႈမီး 90 ယွမ်းသဵၼ်ႈၼိုင်ႈ၊ ယုၵ်ႉၵႃႈယုၵ်ႉမီးၵေႃႈမီး 28 ၼႆ။ ဢၼ်ဝႃႈ ၵႃႇယေႇ ၵေႇသႃႇ လေႃးမႃႇ ၼၶႃႇ တၼ်ႇတႃႇ တၸေႃးၼႆႉ ၼႆႉပဵၼ်ၶွင်ပိၺ်ႇၺၢပ်ႈၼႃႇ။ ၶွင်ပိၺ်ႇၺၢပ်ႈၼႆႉ ႁဝ်းဢမ်ႇပေႃးၶဝ်ႈၸႂ်ႁဝ်းၼႃႇ၊ မၼ်းဢမ်ႇၸႂ်ႈၶွင်သူင်ႇမၵ်ႉၽူဝ်ႇၼိပ်ႉပၢၼ်ႇၼႃႇ။ ဢၼ်ႁဝ်းၶဝ်ႈၸႂ်ႁဝ်းၼႆႉ မီးၶွင်ပရမတ်ႉ ဢၼ်ႁဝ်းႁႃသွၼ်ၵၼ်ၼႆႉ။ อันนี้ถ้าจะถามก็ไปเปิดพระสูตรผ่อ ถึงมีในพระสูตรแสดงไว้ มันเป็นเรื่องจำแล้วมันไม่ได้ประโยชน์ มันเป็นบัญญัติ กระดูกมี 300 ต้อน เอ็นมี 1,000 เส้น ผมบนหัวนี่มีแต่ใดตะกี้ ก็คือเขา เอ็น ผมมีก็คือเขา ขนหัว ขนหัวครับ ขนหัวมีก็คือเขา เมื่อไกลว่า มี 300 ล้าน มี 300 ล้านเส้นบนหัวเนี่ย มันมีประโยชน์หยังวะ มันเป็นบัญญัติเอามาอวดอู้แข่งกันบ่ได้ เขาจังถามเนาะ ถามก็ถาม ถามก็ตอบได้อยู่ เปิดพระสูตรตอบเอา แต่ว่าอันที่หลวงพ่อสอนไปเดี๋ยวเนี่ย อันเนี้ยคนที่เอามาใส่ใจ เรื่องรูปนามเป็นอนัตตาเนี่ย คนที่เอามาใส่ใจมาพิจารณา ค้นคว้าแล้วมันได้ประโยชน์ อันนั้นค้นคว้าแล้วมันก็ได้ประโยชน์น้อยว่ะ ซ้ำใครอวดฮู้นักขึ้นน่ะ กูจ๋ำได้ กูฮู้ เอาไปว่าคนอื่น คนอื่นบ่ฮู้ตวย กูเก่งเหลือเปิ้น ซ้ำอัตตามานะซ้ำใหญ่ขึ้นติ๊กๆ ถ้าเฮามาสนใจว่า อันนี้อนัตตา เอาอย่างที่หลวงพ่อว่า เอาปัญญามาค้นคิดเนี่ย อัตตามันก็น้อยลงติ๊กๆ นิพพานก็ใกล้ติ๊กๆ อันไปฮู้นัก อวดฮู้นัก มันซ้ำอัตตาใหญ่ขึ้นติ๊กๆ มานะใหญ่ติ๊กๆ หมุนวนในโลก เวียนว่ายตายเกิดติ๊กๆ หลวงพ่อว่ามันมีประโยชน์ว่ะ เอาเตรียมไว้เนาะ เตรียมไว้ เกิดเปิ้นถามแล้ว เฮามันจะเอาหยังมาตอบเปิ้น มันก็มาตรงกำมัน เป็นบรรพชิต ၶႃႈပႄႉ ၶႃႈတႄႉ ဢမ်ႇပေႃးမီးၼမ်ၵေႃႈႁႃႉ ပႄႉ ၶႃႈပႄႉ ဢူတ်းမႃးဝႆႉ 2 ဝၼ်းၼေႃႈ။ ထၢမ်မႃးလူး။ မၼ်းၶမ်ႈမူတ်းတီႈၶေႃး ၶႃႈပႄႉၼႆႉ ဢမ်ႇလႆႈထၢမ်တႃႇသေၶႃႈၼေႃႈ။ ၶႃႈပႄႉ ၶႂ်ႈထၢမ်ဝႃႈ ၸဝ်ႈႁဝ်းၶႃႈမႃးပတိပတ်ႉၼႆႉ ၸဝ်ႈသြႃႇႁဝ်းၶႃႈ ဢဝ်သႅင် ပရမျႃးမၼိယတၼႃႇၼၼ်ႉ သႂ်ႇဝႆႉၼႂ်းႁင်းၵႃၼၼ်ႉ ယိင်ႈၵေႃႉလႂ် သီႇလုၵ်ႈ သီႇလုၵ်ႈၵေႃႈ ပိူၼ်ႈတေလႆႈၵႂႃႇႁင်းၽႂ်ႁင်းမၼ်း ၵေႃႉလုၵ်ႈသွင်လုၵ်ႈ ႁဵတ်းသင် ဢၢႆႈထဝ်ႈထၢမ်ၼူၵ်ႇ တပႄးၸဝ်ႈသြႃႇႁဝ်း ဢမ်ႇလႆႈႁေလုၵ်ႈ လႆႈၶႂ်ႈႁူႉၸိူင်ႉၼၼ်ၼႆ။ ၼၼ်ႉၼႃႇ မၼ်းမီးတီႈတၵႃႇႁဝ်းလူင်ၼၼ်ႉၼႃႇ။ ႁဵတ်ႇ တႃႇတြႃးတင်းမူတ်း ႁေႃးမႃး မီးႁဵတ်ႇလႄႈၽွၼ်းၼႆမိူဝ်ႈ လႄႈသေႁဵတ်ႇလႄႈၽွၼ်းၼႆႉ တိုၼ်းၸဝ်ႈသင်ႁဵတ်းဢႃႈ။ ၽြႃးပဵၼ်ၸဝ်ႈ ၸဝ်ႈၵေႃးတမၼၼ်ႉၼႆႉ မၼ်းပဵၼ်ၽွၼ်းၼႆၼႃႇ။ ပႃႇရမီႇတြႃး 10 ပႃး မၼ်းပဵၼ်ႁဵတ်ႇၼႆၼႃႇ။ ၵမ်းၼႆႉႁႃႉ ရႁၼ်းတႃႇၶဝ်ၸဝ်ႈ တင်းသဵင်ႈတင်းလူင် ဢရိယႃႇၶဝ်ၸဝ်ႈ တင်းသဵင်ႈတင်းလူင် ပဵၼ်ၽွၼ်းၼႆၼႃႇ။ သမႃႇထိ သမႃႇသင်ႇၵပ်ႉပၼႆႉ ပဵၼ်ႁဵတ်ႇ။ မၢင်တြႃးၼၼ်ႉၵေႃႈ ႁဵတ်းပၼ်ၵၢၼ်ၽွၼ်းၼႆၼႃႇ မီးၼၼ်ႉၵူၺ်းၼႃႇ မၼ်းၼမ်ထႅင်ႈလူင်ၼႃႇ။ ပေႃးလႆႈႁဵတ်ႇမၢၵ်ႈ ပဵၼ်သင် ပဵၼ်ဝိပသ်သၼႃႇၽႃႇဝၼႃႇ ႁဵတ်ႇၽွၼ်းၼၼ်ႉပဵၼ်သင် ႁဵတ်ႇၽူဝ်ႇၼၼ်ႉမၼ်းပဵၼ်မၢၵ်ႈ ၼၼ်ႉၼႆႁႃႉ။ ပေႃးပဵၼ်ၽူဝ်ႇၵေႃႈယဝ်ႉယဝ်ႉ မီးသင်ထႅင်ႈဢႃႈ ၽၢႆႇပူၼ်ႉၽူဝ်ႇမီးသင်လႃႇၼႆ ဢမ်ႇမီးသင်ဢႃႈ မီးဢၼ်လိူဝ် ဢၼုပႃႇတိသၼိပ်ႉပၢၼ်ႇၼႆႉ ဢမ်ႇမီးသင်ဢဝ်ၼႃႇ။ ဢၼ်ဝႃႈလႆႈဢမ်ႇလႆႈ ဢၼ်ၼၼ်ႉတႄႉ ႁဝ်းၵေႃႈဢမ်ႇႁၼ်ၸွမ်းပႃႇရမီႇတၵႃႇႁဝ်းၶဝ်ၼၼ်ႉၼႃႇ။ မၵ်ႉသီႇၽူဝ်ႇသီႇသႅင် လူင်းၼႂ်းႁၢင်ႈၵႃႈ ႁဵတ်းသင်ဢမ်ႇလႆႈၼႆၸိုင် ပေႃးမႃးႁႃလႆႈၼႆ သႅင်ဢၼ်မီးၼႂ်းႁၢင်ႈၵႃႈၼႆႉ မၼ်းၵႂႃႇႁႃ မၼ်းဢမ်ႇမႅၼ်ႈႁၢင်ႈၵႃႈ တိုၵ်ႉႁႃဢဝ်ၵႂႃႇ ႁႃဢဝ်ၸွမ်းၽင်ႇၼွင် တီႈၼႆႈၵေႃႈ ႁႃႁေ တဝ်ႈႁေ ၵုမ်းႁေ ၸၢဝ်းႁေ တီႈၼႆႈ ပေႃးဝႃႈမၼ်းမႅၼ်ႈႁၢင်ႈၵႃႈမၼ်းၼႆၸိုင် မၼ်းမႅၼ်ႈဢၼတ်ႉတသၽႃႇဝသၽေႃး မၼ်းတေလႆႈႁၼ်ၵမ်းလဵဝ်ၼႃႇ။ ၵေႃႈမၼ်းတိုၵ်ႉၵႂႃႇၽိတ်းၵႂႃႇတီႈဢၼ်ႁႃႁၼ်ၼႆႉၼႃႇ။ ဢၼ်ႁႃၼႆႉ သမ်ၶၼ်ၼႆႉ ပိူၼ်ႈႁႃၼႆႉ ဢၼ်ႁၼ်ၼၼ်ႉ ပေႃးႁၼ်ၼၼ်ႉ တေၵေႃႈယဝ်ႉယဝ်ႉၼႃႇ။ ၼၼ်ႉလႄႈ ဢၼ်ႁႃမၼ်းၼၼ်ႉလႄႈ ဢၼ်ယၢပ်ႇၼၼ်ႉၼႃႇ။ တီႈသင်ၵေႃႈယဝ်ႉ တင်းမူတ်းတင်းပဵၼ် ၼႂ်းလေႃးၵၼႆႉ မီးပဵၼ်ဢၼ်ႁႃၼၼ်ႉၼႃႇ ႁႃယၢပ်ႇမၼ်း။ ဢၼ်ႁၼ်ၼၼ်ႉၵေႃႈယၢပ်ႇ ပေႃးႁၼ်ၼၼ်ႉၵေႃႈယဝ်ႉၼႃႇ ပေႃးႁၼ်ၼၼ်ႉၵေႃႈ လူဝ်ႇလႆႈဝႆႉၼၼ်ႉၼႃႇ လူဝ်ႇဢဝ်ဝႆႉၼႃႇ ၼၼ်ႉဝႆႉၼႃႇ မီးထႅင်ႈထႅင်ႈ။ ဢၼ်ၶႃႈပႄႉ ၸဝ်ႈၸၢႆးဝႃႈ ၶဝ်ႈၸႂ်ဢေႃႈ။ သဵၼ်ႈတၢင်းၵေႃႈ ၸဝ်ႈသြႃႇႁဝ်းၼႄပၼ်ၼေႃႈ၊ တီႈဝႆႉၵေႃႈ ၸဝ်ႈသြႃႇႁဝ်းၼႄပၼ်ၼေႃႈ၊ မုင်ႈႁၼ်ၵေႃႈ မုင်ႈႁၼ်ၼေႃႈ၊ မၼ်းဢဝ်ယၢပ်ႇဢဝ်ယဵၼ်းၼႃႇၶႃႈ၊ ၸဝ်ႈသြႃႇႁဝ်း ဢဝ်ဝႆႉသုင်ၼႃႇႁိုဝ်။ ပဵၼ်ဢၼ်ၼၼ်ႉ။ ၵွပ်ႈပိူဝ်ႈ တၢင်းႁဵတ်ႇ ဢၼ်တၢင်းလင်ႁဝ်းၼၼ်ႉ ႁဵတ်းမႃးၼၼ်ႉ ဢႃႇယတိင်ႇ မႅၵ်ႉၵလႃႇၽႃႇယ ၼႆ မိူဝ်ႈၼႆႉ ႁဵတ်ႇမၢၵ်ႈၼႆႉ ၼႆ ႁဝ်းဢမ်ႇလႆႈထၢမ်မႃးၼႃႇ။ ပေႃးဢမ်ႇလႆႈထၢမ်မႃး မႃးႁႃဢဝ်ၸၢတ်ႈၼႆႉဝႆႉၼႆ မၼ်းမီးဝႆႉၸိူဝ်ႉဝႆႉၶၼ်မၼ်းၼႃႇ မၼ်းၼၢၼ်းလႆႈဢႃႈၼႃႇ။ ဢေႃႈ ၽူၼ်ပေႃးတေၸၢႆးဢႃႈ ႁဝ်းၸင်ႇႁႃဢဝ်ၸိူဝ်ႉၽၼ်း ႁဝ်းၵေႃႈႁႃဝၢၼ်ႇၼႃႇၼႃႇ။ ၽူၼ်ပေႃးတေႁိူတ်ႇယဝ်ႉၼႆ မၼ်းငၢႆႈငၢႆႈၸိူင်ႉၼၼ်ၼႃႇ။ သင်ဝႃႈ မိူဝ်ႈၽူၼ်ပႆႇမႃးၼႆ ႁဝ်းပၵ်းဝႆႉၼႆၵေႃႈ ပေႃးၽူၼ်မႃးၵေႃႈ မၼ်းတေႁုၼ်ႇ မၼ်းတေဢွၵ်ႇမႃးႁင်းမၼ်းၼၼ်ႉၼႃႇ။ ၵွပ်ႈပိူဝ်ႈႁဵတ်ႇဢၼ်ၼၼ်ႉ မၼ်းတူၵ်းလိုၼ်းပႅတ်ႈလႄႈ ပေႃးဢွၵ်ႇ ယႃႇပေၸႂ်လဵၵ်ႉၼႃႇ ၼင်ႇႁိုဝ်မၼ်းတေတူၵ်းၼႃႇ ပိူဝ်ႈၼၼ်ၼႆႉ ၶတ်းၸႂ်ထႅင်ႈတိၵ်းတိၵ်း။ ဢမ်ႇႁၼ်ၼႆၵေႃႈ ပေႃးယဝ်ႉ ပေႃးၼႆတႄႉ ယဝ်ႉဢဝ်ၼႃႇ။ ၵႂႃႇထုၵ်ႇၸႂ်ဢတ်ႉတတိၵ်းတိၵ်းၵေႃႈ ယႃႇပေႁဵတ်းႁႂ်ႈထုၵ်ႇၸႂ်ဢတ်ႉတ။ လွင်ႈဝႃႈပေႃးၼႆတႄႉ မၢင်ဢၼ်ၵေႃႈ တေၽႅဝ်ၼႆ တေလႆႈၵေႃႈ တေၸၢင်ႈၵေႃႈ ၵေႃႈ ၶေႃႈသွင်ၼႆႉ ၶႃႈပႆႇၶႂ်ႈထၢမ် ၸဝ်ႈသြႃႇၶႃႈဝႃႈ ၵူၼ်းဢၼ်တီႈ ပိူၼ်ႈႁၼ်လွင်ႈႁၼ်တၢင်းၵႂႃႇလႆႈၵႂႃႇ သဵင်ၼိုင်ႈလုၵ်ႈသွင်လုၵ်ႈၸိူဝ်းၼၼ်ႉ ပေႃးဝႃႈပိတ်းႁေပၢင်တြႃးၼႆႉ ၼႃႈၵၢၼ်ၶဝ်လူဝ်ႇႁဵတ်းၸိူင်ႉႁိုဝ်ၼႃႇၶႃႈ။ ၼၼ်ႉၼႃႈၵၢၼ်ၼႆႉ မီးၸိူဝ်ႉမၼ်းၼၼ်ႉၼႃႇ ၸိူင်ႉႁဝ်းႁေႃးမႃး ၶမ်ႈဝႃးၶမ်ႈၸိူဝ်းၼၼ်ႉ ၵွပ်ႈပိူဝ်ႈမီးဝႆႉ ၼိုင်ႈ ပေႃးလႆႈ ၼႃႇမရူႇပပတိသမ်ႇပတၺၢၼ်ႇၼႃႇ ၼႃႇမရူႇပပတိသၺၢၼ်ႇလႄႈ ၽင်ႇၵၺၢၼ်ႇ တြႃးသၢမ်တူဝ်ၼႆႉၼႆၸိုင် ဢၼ်ၼႆႉပဵၼ် ဢၼ်ၺၢၼ်ႇတႅမ်ႇမဝ်မၢင်မၼ်း ႁဵတ်းဢဝ်ႁႃဢဝ်ယၢပ်ႇတႄႉတႄႉ ဢဝ်တီႈလႆႈၸုၼ်ႉဢသၢၵ်ႈၸဝ်ႈၵဝ်ႇသေလႄႈ ႁႃ ၼႆႉၼႆႉ။ သွင် ပေႃးႁဝ်းလႆႈဝႆႉမႃးယဝ်ႉ ၽယၺၢၼ်ႇ ဢထိၼဝၺၢၼ်ႇ ၼိပ်ႉပိတၺၢၼ်ႇ တြႃးသၢမ်တူဝ်ၼႆႉ ဢမ်ႇပေႃးထၢၼ်ႇမႃးယၢပ်ႇမႃး ၽိူဝ်ႇၸၢင်ႈပၢၼ်ၵၢင်ၼႆႉၼႃႇ တီႈၸၢင်ႈလႆႈမၵ်ႉလႆႈၽူဝ်ႇယူႇၼႆႉၼႆႉ။ ၵမ်းၼႆႉ သင်ဝႃႈႁဵတ်းလႆႈမႃး မုၸိတုၵမျတၺၢၼ်ႇ ပတိသင်ႇၶႃႇၺၢၼ်ႇ သင်ႇၶႃႇရုပဵၵ်ႉၶႃႇၺၢၼ်ႇ ဢၼ်ၼႆႉ ဢမ်ႇယၢပ်ႇဢမ်ႇယဵၼ်းသင်ၼႃႇ။ ပေႃးမိူၼ်ၼႆႉ ပေႃးမိူၼ်ပေႃးမႃးႁဵတ်းလၢႆးဢၼ်ၼႆႉၵေႃႈ 3 ဝၼ်းဝႆႉလူး 3 ဝၼ်းဝႆႉၼႃႇ 62 ၸူဝ်ႈမူင်းၼႆႉၼႃႇ ဢမ်ႇလပ်းဢမ်ႇၼွၼ်းၼႆႉ ၵေႃႈဢဝ်လီတူဝ်မိူဝ်ႈလဵဝ် မေႃလၢတ်ႈမေႃႁေႃးပၼ်တၵႃႇၶဝ်ၼႆႉၼၼ်ႉၼႃႇ။ ၵွပ်ႈပိူဝ်ႈတီႈတႄႉၼႆႉ ႁဵတ်ႇတြႃးသၢမ်တူဝ်ၼႆႉ ၶိုၼ်းမႃးႁႃၼႆႉ မၼ်းတူၵ်းၵႃႈလႂ်ၼႆႉ ပေႃးမၼ်းတူၵ်းတင်းမူတ်းၼႆႉ တေႁူႉယၢပ်ႇၵႂႃႇတင်းမူတ်း မၼ်းပႆႇမီးဝႆႉဢိတ်းၼိုင်ႈ ပေႃးမီးဝႆႉဢၼ်ၼၼ်ႉၼႆႉၵေႃႈ ယၢပ်ႇတႄႉတႄႉ။ မိူၼ်မႄႈၼၼ်ႉ သမ်ႉမႃးပၼ်ႇၽၼ်း ပၼ်ႇၽၼ်း ဢဝ်ၶမ်ႈပႃးၼၼ်ႉၼႃႇၼႃႇ။ ပဵၼ်ဢၼ်ၼၼ်ႉၼႃႇ ပၼ်ႇယူႇ မိူၼ်ၵူၼ်းယွင်ႇဢၼ်ၼၼ်ႉ ၵူၼ်းပေႃႇမႃႇမူၼၼ်ႉ ပဵၼ်ဢၼ်ၼၼ်ႉ။ ၼၼ်ႉမၼ်းလႆႈ ဢုတယပယၺၢၼ်ႇ ၽင်ႇၵၺၢၼ်ႇၼႆႉၼႃႇ ၸိူဝ်ႉၽၼ်းမၼ်းၼၼ်ႉ မၼ်းလႆႈႁတ်းႁတ်း ၶႂ်ႈတၢႆႁႂ်ႈမၼ်းတၢႆၼႆႉ တေလႆႈပဵၼ်ၼၼ်ၼႃႇ။ ပေႃးဝႃႈၼႆႉ ပေႃးဝႃႈၸိူဝ်ႉၽၼ်းမၼ်းၼုမ်ႇၼႃႇ တေလႆႈႁတ်းႁတ်းႁၢၼ်ႁၢၼ်။ ပေႃးၸိူဝ်ႉၽၼ်းမၼ်းမၢၵ်ႈပၢၼ်ၵၢင်ၼႆႉ တူဝ်တူဝ်တၢၼ်ႇတၢၼ်ႇ၊ ပေႃးဝႃႈၸိူဝ်ႉၽၼ်းမၼ်းမၢၵ်ႈတဵမ်ထူၼ်ႈၼႃႇၼႆၵေႃႈ ဢမ်ႇပေႃးလႆႈယၢပ်ႇလႆႈၽိုတ်ႇ မိူၼ်ယိင်ႈၶဝ်ၸဝ်ႈမိူဝ်ႈၵႆႈၼႆႉ ၸိူဝ်ႉဢၼ်တဵမ်ထူၼ်ႈလီၼႆႉၼၼ်ႉၼႃႇ။ ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈမွၵ်ႉၵလၢၼ်ႇၶဝ် ယႁၢၼ်းၼႃႇ 1250 ၶဝ်ၼၼ်ႉ ၸိူဝ်ႉၶဝ်ၵႄႇလီၼႆႉၼၼ်ႉၼႃႇ။ လူဝ်ႇပႄႉၸႂ်ၵွပ်ႈယိူင်ႈဢၼ်ၼႆႉ တၵႃႇၽွင်ႈ။ ယဝ်ႉၵေႃႈ ၼႂ်းၽၢႆႇသဵၼ်ႈတၢင်းလေႃးၵီႇ လွင်ႈႁႃလဵင်ႉဢသၢၵ်ႈၸိူဝ်းၼၼ်ႉ တေလႆႈဝႄႈၸိူင်ႉႁိုဝ် တေလႆႈၵျၢင်ႉၸိူင်ႉႁိုဝ် တေလႆႈႁဵတ်းၸိူင်ႉႁိုဝ်ၶႃႈ။ တၢင်းလေႃးၵီႇၸိူင်ႉႁိုဝ်။ ၽူႈတီႈဢၼ်လႆႈမၵ်ႉၵႂႃႇ လႆႈမၵ်ႉၺၢၼ်ႇၽူဝ်ႇၺၢၼ်ႇၵႂႃႇၼၼ်ႉ ၶဝ်တေလႆႈႁႃလဵင်ႉဢသၢၵ်ႈၶဝ် ႁဵတ်းၸိူင်ႉႁိုဝ်ၼႆၶႃႈ။ ၼႂ်းလေႃးၵီႇၼႆႉ ၶႂ်ႈႁဵတ်းၵေႃႈႁဵတ်း ပေႃးဝႃႈဢမ်ႇၶၢမ်ႈၶဝ်ႈၸူးဝိပသ်သၼႃႇၼႆႉ မၼ်းလႆႈလူင် ၸဝ်ႈသြႃႇလူင်ၶဝ်ၸဝ်ႈ ဢၼ်ၶဝ်ႁဵတ်းယူႇ ပုတ်ႉထူဝ်း ပုတ်ႉထူဝ်းၼႆႉ ၵေႃႉဢၼ်လႂ်ၼၼ်ႉၼႆႉ မိူဝ်ႈမၼ်းလႆႈၼႆႉ မၼ်းဢမ်ႇႁူႉၸၵ်းၵၼ်ၼၼ်ႉၼႃႇ။ မၼ်းထၢင်ႇဝႃႈပဵၼ်တြႃး ပုတ်ႉထူဝ်း ပုတ်ႉထူဝ်း ဢၼ်လႂ်ဝႆႉ မၼ်းဢမ်ႇၸႂ်ႈလူင်။ မၼ်းမႃးလႆႈဝိပသ်သၼႃႇဝႃႈ ဢၼတ်ႉတ ဢၼ်ၸဝ်ႈၶွင်ၵဝ်ၼႆႉ မိူဝ်ႈမၼ်းၶဝ်ႈ မၼ်းဢမ်ႇႁူႉ၊ မၼ်းၶဝ်ႈ မၼ်းဢမ်ႇႁူႉယဝ်ႉၼႆ မၼ်းၸင်ႇဝႃႈ ပဵၼ်ပုတ်ႉထူဝ်း ပုတ်ႉထူဝ်း ၵဝ်လႆႈၼႆၼႆႉ။ ပုတ်ႉထူဝ်း ပုတ်ႉထူဝ်းၼႆႉ ၵႃႈၶႂ်ႈဝႃႈ မၼ်းလႆႈပဵၼ်ၵၢၼ်လေႃးၵီႇလၢႆလၢႆၼႃႇ။ ပုတ်ႉထူဝ်း ထမ်ႇမေႃး သင်ႇၶေႃး ပုတ်ႉထႃႇ ၼိပ်ႉပႃႇၼႃႇ ၼႃႇ ဢၼႃႇၼႃႇပႃႇၼသတိ ၼႆႉ သမထ 40 ၼႆႉ မၼ်းလႆႈပဵၼ်လေႃးၵီႇလၢႆလၢႆ။ ပေႃးဝႃႈဝၢင်းဝႆႉ သမထ 40 ၼႆႉ ဢမ်ႇဢဝ်ၼႆ တူၺ်းသၽႃႇဝ ပေႃးတူၺ်းသၽႃႇဝ ပဵၼ်ဢၼတ်ႉတၵႂႃႇၼႆ မၼ်းၶဝ်ႈမိူဝ်ႈၼၼ်ႉ။ မႃးသၢင်ႈဢိူၺ်း ၵူၼ်းၼႆႉၼႃႇၼႃႇ။ ပုၼ်ႉတၢင်းလင်ၵေႃႈ ၶဝ်ၼႃႇ။ ၶႃႈပေ ၶႂ်ႈထၢမ်လႆႈၶႃႈ၊ ၶႃႈပေမႃးတိုၵ်ႉမႃးႁဵတ်း ယေႃးၵီႇပွၵ်ႈၼႆႉပွၵ်ႈလဵဝ်ၶႃႈၼေႃႈ။ မိူဝ်ႈၽုၵ်ႈမၼ်းတေယွၼ်းၽွၼ်းႁေ ၵေႃႈမႆႈ ၶႃႈဢမ်ႇႁူႉပလိ။ ပေႃးၶႃႈဝႃႈ ယုၵ်ႉပဵၼ် ၼႃႇဢမ်ႇႁူႉ ဢၼတ်ႉတ ၵုသူဝ်ႇ ဢၵျူဝ်းမျႃႉမျႃႉ ႁႂ်ႈလႆႈၽဵင်ႇပဵင်းၵၼ် ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉသေၵမ်း ၸွင်ႇမၼ်းၽိတ်းၶႃႈ။ လႄႈၵေႃႈ ၸွင်ႇလႆႈဝႃႈႁၢင်ႈႁႅၼ်းၶႃႈ။ ပေႃးဝႃႈၼၼ် ၸၢင်ႈႁႂ်ႈမႃးပဵၼ် ပေႃးဝႃႈႁဝ်းႁဵတ်းယဝ်ႉၼေႃႈ မၼ်းၼင်ႈယဝ်ႉ လီလီငၢမ်းငၢမ်းယဝ်ႉ လီငၢမ်းၼႆၵေႃႈ ပေႃးယဝ်ႉၼႆ မိူဝ်ႈၼင်ႈ ၵဝ်တိတ်ႉထၢၼ်ႇ ၼင်ႈၸူဝ်ႈမွင်းၼိုင်ႈၼႆ ၼင်ႈၼႆ ယုၵ်ႉပဵၼ်ၼႃႇဢမ်ႇႁူႉ ပႃးၵၼ်လူႉၼႆႉ ပဵၼ်ဢၼတ်ႉတသၽေႃး ဢမ်ႇၸႂ်ႈၶွင်ၵဝ်ႁွႆႈၼေႃႈ။ ဢေႃႈ ယုၵ်ႉပဵၼ်ၼၢမ်ႇသၽေႃးတြႃးၼႆႉ ပဵၼ်ဢၼတ်ႉတသၽေႃးၼႆႉ ၽိၸႃႇရၼဝေႃးၼႆႉ ဢဝ်ဢထိတ်ႉထၢၼ်ႇဝႆႉ ၸူဝ်ႈမွင်းၼႆႉ သွင်ၸူဝ်ႈမွင်း ပေႃးယဝ်ႉၼႆႉ ၵုသူဝ်ႇဢၵျူဝ်းၵဝ်လႆႈမႃး တူၺ်းယုၵ်ႉတူၺ်းၼၢမ်ႇပဵၼ်လူႉၼႆႉ ၵုသူဝ်ႇဢၵျူဝ်း ၵျေးၸူးမၼ်း ၽီၵူၼ်းသတ်းဝႃႇ တင်းသဵင်ႈတင်းလူင်ၵဝ် ႁႂ်ႈလႆႈတၢင်ႇၵၼ်မိူၼ်ၵၼ်ၵမ်းၶႃႈၼႆႉ ၼႆႉထုၵ်ႇမႅၼ်ႈၼႃႇ။ ဢေႃႈ ပေႃးဝႃႈၸွမ်းၵမ်းလႂ်ၵမ်းၼၼ်ႉၼႆႉ မၼ်းၵုမ်ႇၵၢပ်ႈပဵၼ်ၵၢၼ် ပတိၵၢမ်ႇၼၼ်ႉဝႆႉ။ ဢေႃႈ ၶဝ်ႈၸႂ်မိူဝ်ႈ ၶဝ်ႈၸႂ်ၶႃႈ။ မီးၶေႃႈလႂ်ဝႃႈ။ ဢေႃႈၶႃႈ။ ထၢမ်ထႅင်ႈလူး။ ထၢမ်ၸႃႉၸႃႉႁႂ်ႈၶေႃႈ။ ၵေႃႉဢၼ်လႆႈမၵ်ႉၼႆႉ ၸင်ႇမီးဝိၵိတ်ႉသႃႇယူႇၸဝ်ႈၶႃႈ။ ပေႃးမီးဝိၵိတ်ႉသႃႇ မၼ်းဢမ်ႇလႆႈမၵ်ႉ။ ဢေႃႈ ထႃႈၵူၼ်းတီႈလႆႈၼႆႉ ဢမ်ႇမီးဢႃႈၼေႃႈ။ ပေႃးလႆႈမၼ်းဢမ်ႇမီး။ ပေႃးဢၼ်လၢႆးၵျၢင်ႉဢဝ်ၼႆႉၼႆႉ ပေႃးဝႃႈၵျၢင်ႉဢဝ်ၼႆႉၼႆႉ မၼ်းတတ်းတိတ်ႉထိဢွၼ်တၢင်း၊ ပေႃးတိတ်ႉထိတူဝ်ၵဝ်ႇၼႆႉ ဝိၸိၵိတ်ႉသႃႇတၢႆၸွမ်းတၢင်းလင်။ ပေႃးၼႆၵေႃႈ သီႇလပတုပတႃႇၼႆႉ ၶဝ်ပဵၼ်ၵမ်းလဵဝ်ၵၼ်ၵူၺ်း မၼ်းၸႅၼ်ႇၵၼ်ဢဝ်ၵၼ်ၼႆႉ။ ဢတ်ႉတတိတ်ႉထိ ဝိၸိၵိတ်ႉသႃႇ သီႇလပတုပတႃႇၼႆႉ တိုၵ်ႉၽၵ်းတူၺ်း ဢပႄႇသီႇပုင်ႇ မၼ်းမီးသီႇဢၼ်ၼႆႉ ဢပႄႇသီႇပုင်ႇလႆႈၵႂႃႇၼႆႉ ႁဵတ်းသင်ဢပႄႇသီႇပုင်ႇလႆႈၵႂႃႇၼႆႉ ႁဵတ်ႇဢပႄႇသီႇပုင်ႇမၼ်းတၢႆယဝ်ႉၼႃႇ တၢႆၵႂႃႇၼႂ်းၶဝ်သၢမ်တူဝ်ၼႆႉ။ ၵမ်းၼႆႉ ပေႃးဝႃႈ လႆႈၶၢဝ်ႇႁၼ်ႁၢင်ႈ ယိၼ်းသဵင်ထွမ်ႇ ယိၼ်းထွမ်ႇႁၼ် ၶဝ်ၸဝ်ႈပုၵ်ႉၵူဝ်ႇသီႇၵေႃႉၼႆႉ သမ်ႉဢဝ်ဝိၸိၵိတ်ႉသႃႇၼႃႇ ဢတ်ႉတ ဢဝ်သတ်ႉထႃႇ တတ်းဝိၸိၵိတ်ႉသႃႇတၢင်းၼႃႇ ဝိၸိၵိတ်ႉသႃႇတၢႆယဝ်ႉၼႆႉ ဢတ်ႉတတိတ်ႉထိတၢႆယွမ်းတၢင်းလင် သီႇလပတုပတႃႇၵေႃႈ တၢႆယွမ်းတၢင်းလင်ၼႆႉၼႆႉ ၶဝ်ပိူင်ႈၵၼ်ဢိတ်းၼိုင်ႈၼႃႇ။ ပေႃးၵျၢင်ႉဢဝ်ၸိူင်ႉၶဝ်ၼႆႉ ဢဝ်ဢတ်ႉတတၢႆဢွၼ်တၢင်း ပေႃးထွမ်ႇဢဝ်ၸိူင်ႉယူႇ ထၢၼ်ႇပုတ်ႉထၼႃႇၶဝ် ဝိၸိၵိတ်ႉသႃႇတၢႆဢွၼ်တၢင်းၼႆႉၼႃႇ။ ဢေႃႈ ၶဝ်ႈၸႂ်ၼေႃႈ။ ၶႃႈယွၼ်းပႄဢိတ်းၼႃႇ ဢၼ်ၼႆႉႁႃႉ၊ ၶႃႈပႄယွၼ်းပႄဢိတ်းၼႃႇ။ คนที่สำคัญว่าตนเองบรรลุธรรมเนาะ เพราะเวลาปฏิบัติธรรมไปแล้ว เวลาสภาวะมันเกิด ลักษณะมันคล้ายอย่างไร หลวงพ่อก็จะบอกว่า อันเนี้ย ถ้าสภาวะอย่างเงี้ย ถ้ามันไม่เปลี่ยนแปลงก็ได้บรรลุธรรม เป็นน้องนางวิสาขาก็ดี เป็นพี่นางวิสาขาก็ดี อย่างนี้เป็นต้น แต่ว่าในความที่จะเป็นข้อพิสูจน์ชัดเจนว่าบรรลุธรรมหรือไม่นั้น ดูที่อัตตทิฏฐิ ความเห็นว่าเป็นเราเป็นตัวเป็นตน กับวิจิกิจฉา ความลังเลสงสัยเนาะ ถ้ายังมีความลังเลสงสัย แสดงว่าธรรมที่ได้นั้นธรรมปลอม มรรคปลอมผลปลอม เพราะคนที่ถึงมรรคที่หนึ่งแล้วเนี่ย ความลังเลสงสัยไม่มี มาสงสัยแล้วในพระพุทธธรรมพระสงฆ์ มาสงสัยแล้วในเรื่องมรรคผลนิพพานนะฮะ รู้แน่ชัด ถ้ายังมาสงสัย เอ๊ะ มันใจ้แต๊ มันใจ้แต๊ อันนั้นน่ะของปลอมอ่ะ มันใจ้ของแต๊อ่ะ เพราะมันหันนิพพานแต๊ ถ้าหันนิพพานแต๊ มันตึงเย็นอยู่ในใจนั่นเอง มันตึงสงสัยแล้วเนาะ เพราะฉะนั้น อย่าไปฟั่งภูมิใจ๋ตั๋วเก่าเน่อ หลวงพ่อบอกไปแล้ว ผู้ใดนั้นได้จันนั้นจันนี้ อย่าไปว่าเตื้อ พิสูจน์ตั๋วเก่าแต๊ๆ ก่อนเนาะ พิสูจน์แต๊ๆ ก่อน หลายๆ วัน หลายๆ เดือนก่อน ถ้ามันเปลี่ยนเป็นเป่าเบาเย็นมวนจมอยู่ติ๊กๆ นี่แหละ อันนี้มันเปลี่ยนอะเนาะ สำคัญเลยอันนี้ สำคัญ กู้ၵေႃႉกู้ၵူၼ်း กู้ၸဝ်ႈกู้ပႃးၵေႃႈမီး။ မူတ်းယဝ်ႉၼႃႇ ပေႃး ၸဝ်ႈ ပေႃႈဝုၼ်ႇၼႃႇ ပေႃးၼေႃႈ။ ဢေႃႈ ၵူၼ်းၼႃႇ ၵူၼ်းထဝ်ႈဢေႃႈ။